မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈ တီႈၼိူဝ်ဢွၼ်ႇလၢႆး ၵူႈၵေႃႉၶႃႈၼေႃႈ။ ၼႂ်းမိူဝ်ႈၼႆႉၵေႃႈ မႃးတုင်းတၵ်ႉ မႂ်ႇသုင်ပီမႂ်ႇတႆးၼႆႉၶႃႈၼေႃႈ။ မႂ်ႇသုင်ပီမႂ်ႇတႆး 2114 ၼႆႉၶႃႈၼေႃႈ။ ပီမႂ်ႇတႆးၶႃႈ လႆႈယဝ်ႉၵႂႃႇယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တိုၵ်ႉပဵၼ်ၼႂ်းလိူၼ်ၸဵင်ယူႇၼႆႉၵေႃႈ ၼပ်ႉလႆႈဝႃႈပဵၼ်ဝၼ်းပီမႂ်ႇႁဝ်းၶႃႈယူႇၼႆႉၶႃႈၼေႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်မၢၵ်ႈမီး တူဝ်ၸႂ်သွင်ပႃး ႁႂ်ႈလႆႈၵတ်းယဵၼ်သိူဝ်းသႃႇၼႆ ယွၼ်းသူးပၼ် ဝၼ်းပီမႂ်ႇတႆးႁဝ်းၶႃႈၼႆႉၶႃႈၼေႃႈ။ ၵေႃႈႁၼ်လၢႆတီႈလၢႆတၢင်း ပီႈၼွင်ႉၶႃႈၼႆႉၵေႃႈ လႆႈၸတ်းႁဵတ်းပၢင်ပွႆးပီမႂ်ႇတႆး ႁပ်ႉတွၼ်ႈပီမႂ်ႇတႆးႁဝ်းၶႃႈၼႆႉၶႃႈၼေႃႈ။ ၵေႃႈၽိင်ႈငႄႈၽိင်ႈထုင်းႁဝ်းၶႃႈ မီးၸိူင်ႉႁိုဝ်ၼႆၵေႃႈ ဢဝ်ဢွၵ်ႇမႃးလဵၼ်ႈ မႃးၼႄၼႂ်းဝၼ်းပွႆးပီမႂ်ႇၼႆႉၶႃႈၼေႃႈ။ တၢင်းၼင်ႇႁိုဝ်ၽိင်ႈငႄႈၽိင်ႈထုင်းႁဝ်းၶႃႈ တေပေႃးဢမ်ႇႁၢႆၼႆၵေႃႈ မၼ်းပဵၼ်ပုၼ်ႈၽွၼ်းႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ။ ႁႂ်ႈလႆႈသိုပ်ႇပႆပႃးလုမ်းလႃးၵႂႃႇၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေလွင်ႈတၢင်းပီမႂ်ႇတႆးႁဝ်းၶႃႈ ပဵၼ်မႃးၸိူင်ႉႁိုဝ်ၼႆ ပိုၼ်းၵႅပ်ႈမၼ်း ဢဝ်မႃးမွၵ်ႇလၢတ်ႈၼႄၵၼ် ႁႂ်ႈပေႃးပဵၼ်တၢင်းႁူႉၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁူႉၵၼ်ယဝ်ႉၼႆႉၶႃႈၼေႃႈ။ ၵမ်ႈၽွင်ႈ ၸၢၼ်ႈပႆႇႁူႉၵေႃႈ မီးယူႇၼႆႉၶႃႈၼေႃႈ။ ယဝ်ႉၵေႃႈ သိုပ်ႇပိုၼ်းၵႅပ်ႈ ၸဝ်ႈၶူးမေႃတႆးႁဝ်းၶႃႈၼႆႉၶႃႈၼေႃႈ။ မီးၽႂ်လၢႆလၢႆၼႆ ႁဝ်းၶႃႈတေမႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ လွင်ႈတၢင်းပဵၼ်မႃး ပွႆးပီမႂ်ႇတႆးၵေႃႈ ၼပ်ႉတင်ႈတႄႇဢဝ်ပီသႃႇသၼႃႇ ပီပုတ်ႉထ ၽြႃးပဵၼ်ၸဝ်ႈၶႃႈ 450 ၼႆႉၶႃႈၼေႃႈ။ ဢၼ်ပဵၼ်ၸဝ်ႈၾႃႉၶႃႈ ၸဝ်ႈဢုတိင်ႇၼ ၼၼ်ႉၵေႃႈ ၸဝ်ႈဢုတိင်ႇၼႆႉၶႃႈၼေႃႈ။ ဢၼ်ၼႆႉပဵၼ်ယူႇတၢင်းမိူင်းမၢဝ်းပုၼ်ႉၶႃႈၼေႃႈ၊ ယူႇတီႈမိူင်းၼွင်သႄၼႆႉၶႃႈၼေႃႈ။ ဢၼ်ၼႆႉ ႁႂ်ႈလုၵ်ႈၸၢႆးမၼ်းၸဝ်ႈ ၸိုဝ်ႈႁွင်ႉဝႃႈ ၶုၼ်ၸၢႆး ဢမ်ႇၼၼ်ၵေႃႈ ႁွင်ႉဝႃႈ ၸဝ်ႈၶုၼ်ႁွင်ၼႆႉၶႃႈၼေႃႈ၊ ၵႂႃႇပၢင်းပပ်ႉထမ်းတြႃး တီႈမိူင်းသီႁူဝ်သေလႄႈ ပွၵ်ႈမႃးထိုင်တီႈမိူင်းၼွင်သႄၼႆႉၶႃႈၼေႃႈ၊ တီႈမိူင်းမၢဝ်းပုၼ်ႉၶႃႈၼႃႇ၊ ၸႄႈမိူင်းယူႇၼၢၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေႃႈလဵဝ်ၵေႃႈ မိူင်းၼွင်သႄၼႆႉ တူၵ်းယူႇဝႆႉတီႈၼႂ်းမိူင်းၶႄႇၼႆႉၶႃႈၼေႃႈ၊ မိူင်းယူႇၼၢၼ်ႇၼႆႉၶႃႈၼေႃႈ။ ဢွၼ်တၢင်းမိူင်းယူႇၼၢၼ်ႇၼႆႉ ပဵၼ်မိူင်းတႆးၶႃႈၼေႃႈ။ မိူင်းၼွင်သႄၼႆႉ တိုၵ်ႉပဵၼ်မိူင်းတႆးၶႃႈၼေႃႈ၊ မိူဝ်ႈဢွၼ်တၢင်းၶႃႈၼေႃႈ။ ဢိင်ၼိူဝ်ၸဝ်ႈၶုၼ်ၸၢႆး ဢမ်ႇၼၼ်ၵေႃႈ ႁွင်ႉဝႃႈ ၸဝ်ႈၶုၼ်ႁွင် ၵႂႃႇပၢင်းပပ်ႉထမ်းတြႃး ၽြႃးပဵၼ်ၸဝ်ႈၶႃႈမႃး မိူဝ်ႈပီသႃႇသၼႃႇ 450 မႅၼ်ႈမိူဝ်ႈလိူၼ် 12 လပ်းၼႆႉၶႃႈၼေႃႈ၊ ၶၢဝ်းယၢမ်းတဵင်ႈၶိုၼ်းၼႆႉၶႃႈ။ ယဝ်ႉၵေႃႈ တေၶဝ်ႈၼႂ်းလိူၼ်ၸဵင်ၼႆလႄႈ ၸင်ႇလႆႈမၵ်းမၼ်ႈဢဝ် ပီတႆးႁဝ်းၶႃႈ တင်ႈတႄႇလိူၼ်ၸဵင်မႂ်ႇ 1 ၶမ်ႈၼႆႉၶႃႈၼေႃႈ၊ ၶၢဝ်းယၢမ်း 12 မူင်းတေၵႂႃႇၼႆႉ မၵ်းမၼ်ႈပဵၼ်ဝၼ်းပီမႂ်ႇတႆးႁဝ်းၶႃႈ။ ဝၼ်းလႅၵ်ႈလၢႆႈ ဝၼ်းၸိူင်ႉဝႃႈ ပီတႆးႁဝ်းၶႃႈ လႅၵ်ႈလၢႆႈ ၶၢႆႉ မၼ်းၸိူင်ႉဝႃႈ ၼိုင်ႈၼႆႉ ၶၢႆႉၶဝ်ႈသွင်ၼႆၶႃႈၼႃႇၼေႃႈ၊ တေပဵၼ်ၸိူင်ႉၼၼ်ၶႃႈၼႃႇ။ တေႃႈလဵဝ်ၵေႃႈ ၶဝ်ႈမႃးၼႂ်းပီ 2114 ၼႆၶႃႈၼေႃႈ။ ဢၼ်ၼႆႉပဵၼ်ပီတႆးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ပိုၼ်းၵႅပ်ႈ ပီမႂ်ႇတႆးႁဝ်းၶႃႈ ဢိတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ လွင်ႈပဵၼ်မႃးပီမႂ်ႇတႆးႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸိုဝ်ႈ ၸဝ်ႈၶူးမေႃတႆးႁဝ်းၶႃႈၼႆၶႃႈၼေႃႈ။ ႁဵတ်းသင်လႄႈႁွင်ႉဝႃႈ ၸဝ်ႈၶူးမေႃတႆးၼႆ ၸဝ်ႈၶူးမေႃတႆးႁဝ်းၶႃႈၼႆႉ တႅမ်ႈဝႆႉ ပပ်ႉလိၵ်ႈပပ်ႉလၢႆးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ လိၵ်ႈလူင်ႁဝ်းၶႃႈ ၸိူင်ႉၼႆၶႃႈၼႃႇ။ တႅမ်ႈဝႆႉပပ်ႉလိၵ်ႈပပ်ႉလၢႆး ယဝ်ႉၵေႃႈ ႁဵတ်းဢွၵ်ႇတူဝ်မႄႈလိၵ်ႈတႆးႁဝ်းၶႃႈ ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇႁွင်ႉဝႃႈ ၸဝ်ႈၶူးမေႃတႆးႁဝ်းၶႃႈၼႆၶႃႈၼေႃႈ။ ၸိုဝ်ႈၸဝ်ႈၶူးမေႃတႆးႁဝ်းၶႃႈၵေႃႈ တေမီးယူႇ 12 ၸဝ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ႁႃႁၼ်ယဝ်ႉလႄႈ တႅမ်ႈတၢင်ႇဝႆႉၼႂ်းပိုၼ်းၼႆၶႃႈၼေႃႈ။ ဢၼ်တီႈႁႃပႆႇႁၼ်ၼၼ်ႉၵေႃႈ တိုၵ်ႉမီးယူႇၼႆၶႃႈၼေႃႈ။ မၢင်ၸဝ်ႈမၢင်ပႃးၶဝ်ၵေႃႈ တႅမ်ႈဝႆႉသေတႃႉၵေႃႈ ဢၼ်တီႈႁဝ်းၶႃႈဢမ်ႇႁူႉၼႆၵေႃႈ ယင်းမီးယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တီႈၼႂ်းပပ်ႉၼႂ်းပိုၼ်းတႅမ်ႈဝႆႉတႄႉၵေႃႈ မီးဝႆႉယူႇ တေႃႈလဵဝ်ၵေႃႈ မီးဝႆႉယူႇ 12 ၸဝ်ႈၼႆၶႃႈၼေႃႈ။ 12 ၸဝ်ႈၼၼ်ႉၵေႃႈ ၼိုင်ႈၼႆႉတေပဵၼ်ၸဝ်ႈပိင်ႇၺႃႇၽေႃးၵၼႆၶႃႈၼေႃႈ၊ ၸဝ်ႈပိင်ႇၺႃႇၽေႃးၵ။ ယဝ်ႉၵေႃႈ သွင်ၵေႃႈတေပဵၼ်ၸဝ်ႈပၼ်ႇတိတၼႆၶႃႈၼေႃႈ၊ ၸဝ်ႈသြႃႇပၼ်ႇတိတ မိူင်းၼွင်ၼႆၶႃႈ။ သၢမ်ၵေႃႈတေပဵၼ် ၸဝ်ႈထမ်ႇမတိၼ်ႇၼၼႆၶႃႈၼေႃႈ။ သီႇၵေႃႈတေပဵၼ်ၸဝ်ႈဢမၢတ်ႈလူင်ၼႆၶႃႈၼေႃႈ။ ႁႃႈၵေႃႈတေမႃး ၸဝ်ႈၵေႃးလီႇၼႆၶႃႈၼေႃႈ။ ႁူၵ်းၵေႃႈ ၸဝ်ႈၵၢင်းသိူဝ်၊ ၸဵတ်း ၸဝ်ႈဝရၶႄႇၼႆၶႃႈၼေႃႈ။ ပႅတ်ႇၵေႃႈ ၸဝ်ႈၼေႃႇၶမ်းၼႆၶႃႈၼေႃႈ။ ၵဝ်ႈၵေႃႈ ၼၢင်းၶမ်းၵူႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈပၢင်ပွႆးပီၵွၼ်းၶမ်း ၶူပ်ႇ 50 ပီ တီႈဝဵင်းပၢင်လူင်ၼၼ်ႉၶႃႈၼေႃႈ လႆႈမီးသင်ႇၶႃႇၸဝ်ႈလႄႈတင်း ၽူႈယႂ်ႇၵူၼ်းလူင်တႆးႁဝ်းၶႃႈ လၢႆလၢႆတီႈလၢႆလၢႆတၢင်း လႆႈမၵ်းမၼ်ႈၸဝ်ႈၶူးမေႃတႆးႁဝ်းၶႃႈထႅင်ႈ ၽိူမ်ႉမႃးထႅင်ႈ ပဵၼ်သၢမ်ၸဝ်ႈၼႆၶႃႈၼေႃႈ။ ၼႂ်းသၢမ်ၸဝ်ႈၼၼ်ႉၵေႃႈ တေပဵၼ် ၸဝ်ႈတူၼ်ၶူးလူင် ၸဝ်ႈသြႃႇၺႃႇၼသမ်ႇၽႃႇရၼႆၶႃႈၼေႃႈ။ ဝတ်ႉပိတၵၢတ်ႈ ဝဵင်းပၢင်လူင်ၼႆၶႃႈ။ ယဝ်ႉၵေႃႈ မႃးထႅင်ႈ ၸဝ်ႈလုင်းၸေႇတီႇယွတ်ႈငိုၼ်း မိူင်းယုၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၸဝ်ႈလုင်းတၢင်းၵေးႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သင်ႇၶၸဝ်ႈ လႄႈတင်း ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူၼ်းလူင်ႁဝ်းၶႃႈ ၼႂ်းမိူင်းတႆး လႆႈမၵ်းမၼ်ႈ ပဵၼ်ၸဝ်ႈၶူးမေႃတႆး ၽိူမ်ႉမႃးထႅင်ႈသၢမ်ၸဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပိုၼ်းၵႅပ်ႈ ၸိုဝ်ႈၸဝ်ႈၶူးမေႃတႆးႁဝ်းၶႃႈၼႆၶႃႈၼေႃႈ။ တီႈဢၼ်ႁဵတ်းဢွၵ်ႇဝႆႉ တီႈလၢႆးတႆး တီႈတႅမ်ႈဝႆႉလိၵ်ႈလူင် ၸႃႉၵႃႈၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်းၵႅပ်ႈၶဝ်ၸဝ်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈဢဝ်လွင်ႈတၢင်းႁူႉတၢင်းႁၼ် ဢီႈဢီႈဢွတ်းဢွတ်း မႃးၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶႃႈ ၼႂ်းဝၼ်းပီမႂ်ႇတႆးၼႆၶႃႈၼေႃႈ။ တင်ႈတႄႇဢဝ်ၼႆႉၵႂႃႇၵေႃႈ ပီႈၼွင်ႉတႆးႁဝ်းၶႃႈ ယႃႇပေလူင်ပေလိုမ်းၼႆၶႃႈၼေႃႈ။ ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ လွင်ႈယူႇလွင်ႈၵိၼ် လွင်ႈၸႂ်ႉတိုဝ်း ၵႂၢမ်းလၢတ်ႈလိၵ်ႈလၢႆး ၼႆၶႃႈၼေႃႈ။ ႁႂ်ႈႁဝ်းၶႃႈပေႃးလႆႈ ႁႂ်ႈဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၶႃႈ ပေႃးလႆႈၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်တေဢမ်ႇႁၢႆၼၼ်ႉၵေႃႈ ပဵၼ်ပုၼ်ႈၽွၼ်းႁဝ်းၶႃႈ ပီႈၼွင်ႉၵူႈတီႈၵူႈတၢင်းၼႆၶႃႈၼေႃႈ။ ဢမ်ႇဝႃႈသင်ႇၶၸဝ်ႈ ဢမ်ႇဝႃႈၵေႃႉသိုၵ်းၵေႃႉႁၢၼ် ဢမ်ႇဝႃႈပႃႇတီႇၵၢၼ်မိူင်း ဢမ်ႇဝႃႈၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ။ မၼ်းၵေႃႈပဵၼ်ပုၼ်ႈၽွၼ်းႁဝ်းၶႃႈတင်းမူတ်းၼႆၶႃႈၼေႃႈ။ ၸွႆႈၵၼ်ႁဵတ်း ၸွႆႈၵၼ်ႁႃ ၸွႆႈၵၼ်ႁၢပ်ႇ ၸွႆႈၵၼ်ႁၢမ်ၼႆၶႃႈၼေႃႈ။ ပေႉလႆႈၼိုင်ႈၵေႃႈဢဝ်ၼိုင်ႈ ပေႉလႆႈသွင်ၵေႃႈဢဝ်သွင်ၼႆၶႃႈၼေႃႈ။ ႁဝ်းၶႃႈပဵၼ်လႆႈၸိူင်ႉႁိုဝ်ၵေႃႈ ၸွႆႈၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်ပုၼ်ႈၽွၼ်းႁဝ်းၶႃႈၼႆ တႃႇတေပႂ်ႉပႃးလုမ်းလႃး ၽိင်ႈငႄႈၽိင်ႈထုင်း လိၵ်ႈလၢႆးၵႂၢမ်းလၢတ်ႈႁဝ်းၶႃႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ လႆႈဢဝ်ပိုၼ်းၵႅပ်ႈလႄႈ တၢင်းႁူႉတၢင်းႁၼ် ၵဵဝ်ႇၵပ်းပီမႂ်ႇတႆးႁဝ်းၶႃႈၼႆ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈ ႁႂ်ႈပေႃးလႆႈႁူႉလႆႈတွင်းလႆႈမၢႆဝႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၵူတ်းႁႂ်ႈၵမ်လင်းၸႂ်ၼႆၶႃႈၼေႃႈ တဵၵ်းပၼ်ႁႅင်းၸႂ်ၶႃႈႁဝ်းၼႆၶႃႈၼေႃႈ။ ဢေႃႈၶႃႈ ၶၢဝ်းတၢင်းၼႃႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၼႆၶႃႈၼေႃႈ။ ဝႃႈတေမီးတၢင်းႁူႉတၢင်းႁၼ် ၵဵဝ်ႇၵပ်းသင် မႃးၽၢၵ်ႇတွၼ်ႈပၼ်ၵၼ်ၼႆၵေႃႈ ယႃႇလိုမ်းၶဝ်ႈမႃးပၼ်ႁႅင်း ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ဝီႇတီႇဢူဝ်ႇတၢင်းၼႃႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ။ မႂ်ႇသုင်ပီမႂ်ႇတႆးၶႃႈ။ မႂ်ႇသုင်ၶႃႈ။